ႁဝ်းယဵမ်ႈလႆႈယဝ်ႉဝႃႈ မႄႈသူတေယူႇထႅင်ႈတီႈႁိူၼ်းႁဝ်းၼႆႉ ႁိုင်ၵႃႈႁိုဝ်လႃႇ။ မၼ်းၶႂ်ႈယူႇႁိုင်ၵႃႈႁိုဝ်ၵေႃႈ ဢဝ်ၵမ်ၸႂ်မၼ်း။ ႁိူၼ်းၼႆႉၵေႃႈ ပဵၼ်မႄႈႁဝ်းၵေႃႉသိုဝ်ႉၵူၺ်းလူး။ လုၵ်ႈၸၢႆးမၼ်းၵေႃႈ ပဵၼ်မၼ်းၵေႃႉၵိူတ်ႇ၊ တႃႇလႆႈလုၵ်ႈပႂ်ႉမၼ်းမႃးၵေႃႈ ပဵၼ်မၼ်းၵေႃႉဢွၵ်ႇငိုၼ်း။ သမ်ႉပဵၼ်သင်လႃႇ။ သူၶႂ်ႈဝႃႈၼႆ မႄႈသူဢမ်ႇပွၵ်ႈမိူဝ်းယဝ်ႉၸိူင်ႉၼၼ်ႁႃႉ။ မၼ်းတေမိူဝ်းဢမ်ႇမိူဝ်းၼၼ်ႉ ပဵၼ်လွင်ႈမၼ်းၵူၺ်း။ ၶၢဝ်းၵတ်းလူင်ၼႆႉ တေမိူဝ်းယူႇဝၢၼ်ႈၼွၵ်ႈ၊ တေၵတ်းႁႅင်းၼႃႇ။ မီးလုၵ်ႈၸၢႆးတွၼ်ႈတႃႇဢီႈသင်၊ ဢမ်ႇၼၼ်ၵေႃႈ မီးတွၼ်ႈတႃႇသိုပ်ႇၽူင်းႁႃၵၼ်ၶႃႈၼၼ်ႉၵူၺ်းႁႃႉ။ ဢမ်ႇၼၼ်ၵေႃႈ မီးမႃးတွၼ်ႈတႃႇဢဝ်လုၵ်ႈပႂ်ႉၵူၺ်းႁႃႉ။ ၵူၺ်းၵႃႈ ပေႃးမႄႈသူယူႇတီႈၼႆႈ ႁဝ်းဝူၼ်ႉဝႃႈ ႁဝ်းယူႇယၢပ်ႇ ႁဝ်းဢိုတ်းဢတ်း ႁဝ်းၸႂ်သုၵ်ႉသၵ်ႉၵႂႃႇမူတ်း။ ၼၼ်ႉတႄႉ မၼ်းယူႇတီႈသူ၊ သူမီးတၢင်းပဵၼ် သူၵႂႃႇယူတ်းယႃ၊ မေႃပၼ်ယႃၵေႃႈ သူၵိၼ်သေ ပဵၼ်သင်လႆႈႁဵတ်းႁႂ်ႈပိူၼ်ႈယၢပ်ႇၸွမ်း။ ၸွင်ႇသူၸႂ်ႈၽူဝ်ႁဝ်းႁိုဝ်ၼႆႉ၊ သူၵေႃႈဢဝ်ၶၢပ်ႈမႄႈသူၵူၺ်း။ ႁဝ်းပဵၼ်ၽူဝ်သူယူႇ၊ ၵူၺ်းၵႃႈ ႁဝ်းၵေႃႈပဵၼ်လုၵ်ႈၸၢႆးမၼ်း။ သူၼႆႉၵေႃႈလၢတ်ႈယဝ်ႉ ၼၼ်ႉပဵၼ်မႄႈႁဝ်း။ ပေႃးႁဝ်းဢမ်ႇၸွႆႈမၼ်း ၽႂ်သမ်ႉတေၸွႆႈမၼ်း။ သူမီးၵေႃႉႁၵ်ႉ သူမီးၵေႃႉတူၺ်းထိုင် သူမီးၵေႃႉမႆႈၸႂ် သူမီးဢူၺ်းၵေႃႉ။ ၵူၺ်းၵႃႈ မႄႈႁဝ်း မၼ်းမီးႁဝ်းၵေႃႉလဵဝ်ၵူၺ်း။ ႁဝ်းၵေႃႈပေႃးမီးမေးယူႇ ပဵၼ်သင်လႄႈ မႂ်းတိုၵ်ႉၵႂႃႇၶႂ်ႈလႆႈမေးပိူၼ်ႈလႃႇ။ ပေႃးပိူၼ်ႈလႆႈၸႂ်မေးမႂ်း ႁၵ်ႉမေးမႂ်း ပဵၼ်သင်မႂ်းသမ်ႉၸလမ်။ မႂ်းဢမ်ႇႁူႉႁႃႉ မွၵ်ႇတီႈႁိူၼ်းၼႆႉ မၼ်းႁွမ်တၢၼ်ႇမွၵ်ႇတီႈၵႆ။ မွၵ်ႇတီႈႁိူၼ်း ဢမ်ႇႁွမ်တၢၼ်ႇမွၵ်ႇတီႈၵႆ။ ပေႃးၸႃႉတႄႉၵေႃႈ ပွႆႇၵဝ်ဢွၵ်ႇၵႂႃႇလႄႈ။ မႂ်းပေႃးတူၺ်း မၼ်းတေႁွမ်ႁွမ်။ ၵဝ်ၵေႃႈဢၢမ်းတႄႉ မီးသူပ်းဢၼ်လဵဝ် ၶူႈလင်ဢၼ်လဵဝ် မၢၵ်ႇတႃသွင်ႁူၺ်ႇမိူၼ်ၵၼ်ၵူၺ်း။ ဢမ်ႇၼၼ်ၵေႃႈ မၼ်းႁၢင်ႈလီႁႂ်ႈၵဝ်၊ ဢမ်ႇၼၼ်ၵေႃႈ မၢၵ်ႇတႃပူဝ်ႇၵဝ်ၶွၼ်ႁႃႉ။ ၵဝ်ဢမ်ႇၶႂ်ႈဝႃႈၸိူင်ႉၼၼ်။ ၶႂ်ႈဝႃႈၸိူင်ႉႁိုဝ်လႃႇ။ ၵဝ်လၢတ်ႈၼႄမႂ်းပွၵ်ႈၵမ်းၼၼ်ႉသုတ်းယဝ်ႉၼႃႇ။ ယွၼ်ႉၽူႈယိင်းသေ မႂ်းႁဵတ်းႁႂ်ႈဢဝ်ငိုၼ်းဢွၵ်ႇၵႂႃႇ။ ၵဝ်ၵေႃႈမေႃႁဵတ်းတႃႇတေဢဝ်ငိုၼ်းၸိူဝ်းၼၼ်ႉၶိုၼ်းမႃးယူႇ။ ထိုင်ၵမ်းလိုၼ်းသုတ်း မႄႈပႆႇၼႅင်ၵူၺ်းလႃႈ။ ဢမ်ႇၸႂ်ႈဝႃႈၵဝ်ၶႂ်ႈဝၢင်းမႂ်း၊ မႄႈယိင်းဝၢၼ်ႈၼွၵ်ႈၸိူင်ႉမႂ်းၼႆႉ ၶူၼ်တႃဢမ်ႇတွၼ်ႉယွမ်ႉ ၵၢပ်ႇၼိဝ်ႉမိုဝ်းဢမ်ႇတွၼ်ႉယွမ်ႉ ၼမ်ႉႁွမ်တမ်ႇတွၼ်ႉ ၸပ်းတူဝ်ႁႂ်ႈပွၵ်ႈ မေႃႁၢင်ႈၶိူင်ႈႁၢင်ႈၽၢင်။ သမ်ႉဝႃႈမႂ်းၵႂႃႇၼင်ႈၵၢင်တၢင်းလူင်ၵေႃႈ တေမီးၵူၼ်းၸၢႆးၵေႃႉလႂ်မႃးၶႂ်ႈလႆႈမႂ်း မႃးႁႃထၢင်ႇယႂ်ႇတူဝ်ႈ။ ႁိုဝ်။ မႂ်း ၵိုတ်းၵွၼ်ႇလူး။ မႂ်းႁၢင်ႈၶိူင်ႈႁၢင်ႈၽၢင်ႁေ မႂ်းတေၵႂႃႇလႂ်ၼၼ်ႉ။ မႂ်းဝႃႈဢမ်ႇမီးၵူၼ်းၶႂ်ႈလႆႈၵဝ်ၼႆ ဢမ်ႇၸႂ်ႈႁႃႉ။ ပေႃးၼၼ် ႁဝ်းၵေႃႈပိုတ်ႇၸႂ်ၵႂၢင်ႈၵႂၢင်ႈၼင်ႇၵၼ်လႄႈ။ မိူဝ်ႈလဵဝ်ၵေႃႈတေဢွၵ်ႇၵႂႃႇတၢင်းၼွၵ်ႈ မႂ်းပေႃးတူၺ်းတေမီး ဢမ်ႇမီးၵူၼ်းၶႂ်ႈလႆႈၵဝ်။ ၵမ်းၵွၼ်ႇလူး။ ဢမ်ႇလႆႈၵႂႃႇ။ ပဵၼ်သင်လႄႈ ၵဝ်တေၵႂႃႇဢမ်ႇလႆႈ။ မႂ်းၶႂ်ႈဝႃႈၼႆ မီးမႂ်းၵႆႉႁႃႉ ၵျိူၵ်ႈမေးပိူၼ်ႈလႆႈ။ မႂ်းသမ်ႉဢမ်ႇၶႂ်ႈႁႂ်ႈပိူၼ်ႈၵျိူၵ်ႈမေးမႂ်းဢေႃႈၼေႃႈ။ လွၵ်းလၢႆးဢၼ်မႂ်းႁဵတ်းၼႆႉ မၼ်းပႆႇမႅၼ်ႈလႃႇ။ ၶႂၢင်းပၼ်ဢိတ်းၼိုင်ႈ၊ ႁဝ်းၽိတ်းၵႂႃႇယဝ်ႉ၊ ႁဝ်းဢမ်ႇၵႂႃႇယဝ်ႉၼႃႈ။ ၶႂၢင်းပၼ်ၼႆႁႃႉ၊ ႁဵတ်းၵိၼ်ၵူၼ်းၼႆႉ မီးလွင်ႈၽဵင်ႇပဵင်းဢိတ်းၼိုင်ႈလႄႈ။ ၵဝ်ယွမ်းႁပ်ႉမႂ်းလႆႈယူႇ၊ မႂ်းၵႂႃႇၵိၼ်လဝ်ႈမီးၽူႈယိင်းတၢင်းၼွၵ်ႈၵေႃႈ ပေႃးၵႂႃႇပွၵ်ႈမႃးၼွၼ်းႁိူၼ်းမႂ်းၵေႃႈ လူဝ်ႇယွမ်းႁပ်ႉၵဝ်လႆႈၵူၺ်း။ သူ ႁဝ်းၽိတ်းၵႂႃႇယဝ်ႉ၊ ႁဝ်းႁူႉတၢင်းၽိတ်းႁဝ်းတႄႉ၊ ၶႂၢင်းပၼ်ႁဝ်းၼႃႈ။ မိူဝ်ႈၵဝ်လၢတ်ႈလီလီၼႆႉ မႂ်းယႃႇပေႁဵတ်းႁႂ်ႈၵဝ်လႆႈၸႂ်လမ်ၼႃႈ။ ၵဝ်မီးလွၵ်းလၢႆးတႃႇတေလဵၼ်ႈၸွမ်းမႂ်းယူႇ၊ ၸွင်ႇမႂ်းၶႂ်ႈတိုဝ်းမၢၵ်ႇႁူဝ်သုပ်းၶဝ်ႁိုဝ်။ ပေႃးထိုင်ၶၢဝ်းယၢမ်းမၼ်း ၵဝ်တေတိုဝ်းမၢၵ်ႇႁူဝ်သုပ်းၶဝ်ပၼ်မႂ်း ၸွင်ႇတေဢဝ်။ ဢၵ်ႉဢိူၺ် ႁွမ်ဢိူၺ် ယႃႇဝႃႈၸိူင်ႉၼၼ်လေႃႇ မၼ်းလီ။ မႂ်းပေႃးပဵၼ်တၢၼ်ႇၼႆႉ ႁဝ်းဢမ်ႇၶႂ်ႈသုပ်းလေႃႇ မၢၵ်ႇႁူဝ်ဢေႈ။ ၵေႃႈလႆႈႁႃးမိူဝ်းၵႃႈ။ ႁိုဝ် မိူဝ်းၼႃႈမႃး ယၢမ်ႈယၢမ်ႈႁဵတ်းထႅင်ႈ။